အားလုံးပဲ မင်္ဂလာပါ။ အခု ကျွန်တော် ဒီနေရာပေါ့နော်၊ ဒီနေရာတွေက ကယားပြည်နယ်က စစ်ရှောင်တွေကို ကူညီခဲ့တာ 2 နှစ်ကျော်တိတိ ဆန်ရော၊ ဆီရော၊ ဆေးရော၊ သူတို့အိပ်ဖို့ နေရာဆောင် အကုန်လုံး သေသေချာချာ ကျကျနနကို ကူညီစောင့်ရှောက်ထားတဲ့ နေရာဖြစ်တယ်နော်။ ဒါပေမဲ့ ဒီကောင်တွေက ကျေးဇူးမသိတဲ့အပြင် ဒီထဲမှာ စစ်ရှောင်နေတဲ့ကောင်တွေက သူတို့ရဲ့ အဖျက်သမားဖြစ်ပြီးတော့ ဘာတွေပြန်လုပ်လဲဆိုတော့ ဒီဆီဆိုင်ထဲမှာပဲ ပြန်ပြီးတော့မှ ခိုးတယ်၊ ဆီဆိုင်ထဲက ပစ္စည်းတွေ ယူတယ်၊ ပြီးရင် ဒီဒေသတစ်ခုလုံးကို ပြာကျသွားအောင် သူတို့က လုပ်သွားတယ်။ ကျွေးမွေးပြီး ကျေးဇူးမသိတဲ့ကောင်တွေလေ။ ဒါ ဒီနေရာပဲ၊ ဒီနားမှာ အများကြီး။ အခုတော့ ဖြတ်ပလိုက်ပြီ၊ လုံးဝ မထားတော့ဘူး။ အဲ့ဒီ ကယားပြည်နယ်ကနေပြီးတော့မှ ဒီဘက် စစ်ရှောင်လာတဲ့ သင်ၸိူဝ်ႉဝႃႈ မၼ်းပွႆႇသိုၵ်းမၢၼ်ႈၼႆႉ လူမ်ႉလူင်းၵႂႃႇၼႆ တႃႇတေမႃးသိုဝ်ႉၶိူင်ႈမိၼ်ၼိုင်ႈၵမ်း သီႇႁႃႈႁူၵ်းလမ်းၼႆ မၼ်းမီးၽႂ်တေသိုဝ်ႉမၼ်းလႆႈၼႃႇ။ ၼႂ်းမိူင်းတၢင်ႇမိူင်းၼၼ်ႉ မၼ်းမၢၵ်ႈမီးမိူၼ်ၸိူင်ႉၼင်ႇသိုၵ်းမၢၼ်ႈ ဢၼ်တႃႇတေသိုဝ်ႉၶိူင်ႈမိၼ်လႆႈ ၵမ်းသၢမ်သီႇႁႃႈႁူၵ်းလမ်းၼႆႉၼႃႇ။ မၼ်းပေႃး မၼ်းၶၢႆပၼ်တၢင်းတႃဝၼ်းတူၵ်းၶွပ်ႇလႆႈယူႇယဝ်ႉ ၶိူင်ႈမိၼ်ၶွင်ရတ်ႉသျႃးၼၼ်ႉ။ လိူဝ်သေဝႃႈ ၶၢႆပၼ်မၢၼ်ႈႁေၼေႃႈ ၶၢႆပၼ်ဢိၼ်းတီးယႃးႁေ ၶၢႆပၼ်ၵဝ်းလီၼိူဝ်ၶဝ် လၢႆလၢႆမိူင်းဢႃႈ ႁဝ်းဝႃႈၼေႃႈ ပဵၼ်မိူင်းဢူၺ်းလီၶွင်ရတ်ႉသျႃးၼၼ်ႉၼႃႇ။ ဝႃႈရတ်ႉသျႃးၼႆႉၼႆ သိုၵ်းမၢၼ်ႈၼႆႉ ရတ်ႉသျႃးၼႆႉ ပေႃးၶဝ်ၸမ်ၸႂ်ၵၼ်မႃးၼႆ ပေႃးဝႃႈရတ်ႉသျႃးၼႆႉ ဢဝ်တရူၼ်းၼႆႉပၼ်မႃး သိုၵ်းမၢၼ်ႈ ႁူဝ်ႁဵင်လမ်းမၼ်း မိူၼ်ၸိူင်ႉၼင်ႇ ဢီႇရၢၼ်းၼႆႉ မၼ်းပၼ်ရတ်ႉသျႃး ၶဝ်ႈပၢင်တိုၵ်းၼႆႉ ပၼ် 5000 လမ်းၵမ်းလဵဝ်ၼႃႇ။ ဢဝ်တရူၼ်းဢီႇရၢၼ်းၼႆႉ ပၼ်ရတ်ႉသျႃး တႃႇတေတိုၵ်းယူႇၶရဵၼ်းၼၼ်ႉ ပၼ် 5000 လမ်းၵမ်းလဵဝ် ပွၵ်ႈလဵဝ်ၼႃႇ ပွၼ်ႈတၢင်း ၵူၺ်းၵႃႈ တိုၵ်ႉသိုပ်ႇပၼ်ထႅင်ႈ ႁဵတ်းထႅင်ႈၼႃႇ မၼ်းၸႂ်ႈပၼ်လၢႆၵေႃႈ ဢဝ်တရူၼ်း 5000 လမ်းၼၼ်ႉၼႆႉ လႅၵ်ႈဢဝ်ၶိူင်ႈမိၼ်ၶွင်ရတ်ႉသျႃး ၵူၺ်းၵႃႈ ရတ်ႉသျႃးတေဢမ်ႇပႆႇပၼ်ၶိုၼ်းဢီႇရၢၼ်းၵေႃႈ ၵူၺ်းၵႃႈ ရတ်ႉသျႃးတေဢဝ်မႃးၸႂ်ႉၵေႃႈယဝ်ႉၼႃႇ။ ၵမ်းၼႆႉ ပေႃးဝႃႈရတ်ႉသျႃးၼႆႉ ပၼ်မႃး မိၼ်းဢွင်ႇလႅင်ႇ မွၵ်ႈ 1000 လမ်းၼႆႉ မၼ်းၵေႃႈ 2000 လမ်းၼႆႉ မၼ်းၶိုၼ်းၵုမ်းလႆႈ ၼိူဝ်ၵၢင်ႁၢဝ်ၶိုၼ်းလီလီဢႃႈၼႃႇ။ မၼ်းတေၵုမ်းလႆႈ ၼိူဝ်ၵၢင်ႁၢဝ်လီလီဢႃႈ။ ပေႃးမၼ်းၵုမ်းလႆႈ ၼိူဝ်ၵၢင်ႁၢဝ်လီလီဢႃႈၼႆ သိုၵ်းမၢၼ်ႈၼႆႉ မၼ်းတေဢဝ်ႁႅင်း မၼ်းတေဢဝ်ၵူၼ်းမၼ်းၼႆႉ မၼ်းတေဢမ်ႇပႆၸွမ်းလိၼ်ဢႃႈ။ မၼ်းတေဢဝ်မႃး ဢဝ်ၶိူင်ႈမိၼ်ၼႆႉ ပွႆႇလူင်း ပွႆႇလူင်း ၶီႇလႄႇထီးလူင်းလီလီဢႃႈ။ ယွၼ်ႉဝႃႈၼႆ တၢင်းပုၼ်ႉၵေႃႈ ၶႄႇမိပ်ႇထႅင်ႈတၢင်း တၢင်းၼႆႉၵေႃႈ ရတ်ႉသျႃးၸွႆႈမႃးထႅင်ႈမဵဝ်း ႁိုဝ်ၵေႃႈ ၶဝ်ႈတၢင်းသိုၵ်းမၢၼ်ႈၼႃႇ။ ၵမ်းၼႆႉ တီႈဢွၼ်ႇဢွၼ်ႇၸၢဝ်းၶိူဝ်းသမ်ႉ မီးတီႈလႂ်လႃႇၼႆ မီးတီႈဝႃႈ ၸၢဝ်းၶိူဝ်းၼႆႉ ဢမ်ႇၶဝ်ႈလႆႈၼႂ်းပိုၼ်ႉတီႈသိုၵ်းမၢၼ်ႈ ဢမ်ႇၶဝ်ႈလႆႈၼႂ်းပိုၼ်ႉတီႈသိုၵ်းမၢၼ်ႈၶႃႈၼႃႇ။ ယဝ်ႉၵေႃႈ ဢၼ်ၸၢဝ်းၶိူဝ်းၶဝ်တိုၵ်းလႆႈၼၼ်ႉ မၼ်းပဵၼ်ၼႂ်းပိုၼ်ႉတီႈၸၢဝ်းၶိူဝ်းၼင်ႇၵၼ်ၶိုၼ်းၵူၺ်း။ ယဝ်ႉၵေႃႈ ၼႂ်းၸၢဝ်းၶိူဝ်းၼင်ႇၵၼ်ၼၼ်ႉ ဢမ်ႇမႅၼ်ႈၵၼ်။ ပေႃးဝႃႈ ပလွင် TNLA ၶဝ်မႃးယိုတ်းလႆႈ တႆးၵေႃႈဢမ်ႇပေႃးၸႂ်။ ၵမ်းၼႆႉ ပေႃးတႆးယိုတ်းလႆႈ ပလွင်ၵေႃႈဢမ်ႇပေႃးၸႂ်။ ၵမ်းၼႆႉ ပေႃးၶၢင်ယိုတ်းလႆႈ ၵူဝ်းၵၢင်ႉဢမ်ႇပေႃးၸႂ်၊ ပေႃးၵူဝ်းၵၢင်ႉယိုတ်းလႆႈ ၶၢင်ဢမ်ႇပေႃးၸႂ်။ ဢၼ်ၼၼ်ႉၼႆႉ မၼ်းပဵၼ် ပိူၼ်ႈႁွင်ႉဝႃႈ ဢေႇၵၽၢပ်ႈၶွင်ၼႃႇ၊ မၼ်းပဵၼ်ၼမ်ႉၼိုင်ႈသဵင်လဵဝ်ၼႆႉ တႃႇတေၵႂႃႇပေႉလူင်ပွင်ၸိုင်ႈၼၼ်ႉ ဢမ်ႇပဵၼ်လႆႈၼႃႇ၊ တႃႇတေၵႂႃႇပေႉလူင်ပွင်ၸိုင်ႈၼၼ်ႉ ဢမ်ႇပဵၼ်လႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ တိုဝ်ႉတၢင်းတႃႇတေပေႉလူင်ပွင်ၸိုင်ႈသိုၵ်းမၢၼ်ႈၼၼ်ႉ ယႃႇပေတူၺ်းပၼ်ႁႃလဵၵ်ႉလဵၵ်ႉၼၼ်ႉ၊ ယႃႇပေတူၺ်းတၢင်းၶႂ်ႈလႆႈဢၼ်လဵၵ်ႉလဵၵ်ႉၼၼ်ႉ၊ ႁႂ်ႈတူၺ်းတၢင်းၶႂ်ႈလႆႈဢၼ်ယႂ်ႇယႂ်ႇ။ ဢၼ်ႁဝ်းၶႂ်ႈလႆႈၼၼ်ႉၼႆသင်ၼႆ ၵူၼ်းမိူင်းႁဝ်းၵူႈၸၢဝ်းၶိူဝ်း မိူင်းႁူမ်ႈတုမ်တူႉၼႆႉ 135 ၸၢဝ်းၶိူဝ်း လူဝ်ႇလႆႈယူႇလီၵတ်းယဵၼ်။ ၼႂ်းမိူင်းႁဝ်းၶႃႈ ၸဵတ်းမိူင်းၸဵတ်းတိူင်းၼႆႉ ႁႂ်ႈၵူႈၸၢဝ်းၶိူဝ်း မီးတိုဝ်ႉတၢင်းလႆႈယူႇလီၵတ်းယဵၼ်။ ပေႃးဝႃႈတၢင်းႁၼ်ထိုင်မိူၼ်ဢၼ်လဵဝ်ၵၼ် ပဝ်ႉမၢႆႁဝ်းယိူင်းဢၢၼ်းတီႈလဵဝ်ၵၼ် ဢၼ်ၼၼ်ႉတႄႉ တႃႇတေဢမ်ႇပေႉသိုၵ်းမၢၼ်ႈတႄႉ ဢမ်ႇမီးၶႃႈၼႃႇ၊ တႃႇတေဢမ်ႇပေႉသိုၵ်းမၢၼ်ႈတႄႉ ဢမ်ႇမီး။ တေႃႇႁႂ်ႈရတ်ႉသျႃးမႃးၸွႆႈတၢၼ်ႇႁိုဝ်ၵေႃႈယဝ်ႉ၊ တေႃႇႁႂ်ႈၶႄႇမႃးၸွႆႈတၢၼ်ႇႁိုဝ်ၵေႃႈယဝ်ႉၼႃႇ၊ ပေႃးဝႃႈၸၢဝ်းၶိူဝ်းၼႆႉၽွမ်ႉၵၼ်ၼႆ ပၢႆးမၢၵ်ႈမီးၶႄႇၼၼ်ႉ ႁဝ်းလူဝ်ႇႁဵတ်းႁႂ်ႈမၼ်းမီးလွင်ႈလူႉသုမ်း မိူဝ်ႈၼၼ်ႉ ၶႄႇၵေႃႈတေမႆႈၸႂ်မႃးၼႃႇ။ ႁႂ်ႈပေႃးဝႃႈဢဝ်ႁႅင်းသိုၵ်းတၢင်ႇမိူင်းၼႆႉ ၶဝ်ႈမႃးတိုၵ်းၼႆ မၼ်းၸင်ႇမႃးၼႃႇ။ ပေႃးဢဝ်ႁႅင်းသိုၵ်းတၢင်ႇမိူင်းၼႆႉ ၶဝ်ႈမႃးတိုၵ်းၼႆ မၼ်းမီးယူႇပၵ်းပိူင်ဝူင်ႈၵၢင်ၸိုင်ႈမိူင်းၼႆႉ မၼ်းမီးဝႆႉၼႃႇ မၼ်းၸင်ႇႁဵတ်းၵေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶဝ်ၸိူဝ်းၼႆႉၵေႃႈ တေလႆႈမႆႈၸႂ်လွင်ႈၸိူဝ်းၼႆႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉ မၼ်းပႆႇၽွမ်ႉၵၼ်ၼႆ သိုၵ်းမၢၼ်ႈပၼ်ဢၶႂၢင်ႉၶႄႇၶဝ်ႈမႃး ၶႄႇၵေႃႈတေမႃး ယွၼ်ႉဝႃႈ သိုၵ်းမၢၼ်ႈၼႆႉ ယွၼ်းသိုၵ်းယူႇသွင်တၢင်း ၼႂ်းၶၢဝ်းယၢမ်းမိူဝ်ႈလဵဝ်။ ၼိုင်ႈ ယွၼ်းသိုၵ်းရတ်ႉသျႃးမႃးႁူမ်ႇလူမ်ႈ ပၢႆးမၢၵ်ႈမီးရတ်ႉသျႃး၊ မၢႆထိုင်ဝႃႈ ရတ်ႉသျႃးလူင်းတိုၼ်းလၢင်းၼႂ်းဝဵင်းလႂ် သိုၵ်းၸၢဝ်းၶိူဝ်းၼၼ်ႉၵေႃႈ တေဢမ်ႇလႆႈမႃးၵဝ်းၼႂ်းဝဵင်းလုၵ်ႈၼၼ်ႉ။ ဢၼ်ၼႆႉ ပဝ်ႉမၢႆၶွင်သိုၵ်းမၢၼ်ႈ။ ပေႃးဝႃႈရတ်ႉသျႃး ႁဝ်းဝႃႈ ယုၵ်ႉတူဝ်တႅၵ်ႈမၼ်း ၸိတ်ႉတုၺ်ႇၼေႃႈ၊ ၸိတ်ႉတုၺ်ႇၼႆႉၼႆ မၼ်းပဵၼ်မိူင်းတီႈမီးတႃႈႁိူဝ်းၼႃႇ၊ ၶႄႇလႄႈရတ်ႉသျႃး မႃးလူင်းတိုၼ်းလၢင်းဝႆႉတီႈၼႆႈ။ ပေႃးဝႃႈသိုၵ်းမၢၼ်ႈ ဢဝ်ရတ်ႉသျႃးၶဝ်ႈမႃးလႆႈ မႃးယူႇဝႆႉတီႈၸိတ်ႉတုၺ်ႇ သိုၵ်းၸုမ်းလႂ်တေဢမ်ႇလႆႈၶဝ်ႈမႃးယိုဝ်း။ ပေႃးဝႃႈ သိုၵ်းၸၢဝ်းၶိူဝ်း ဢမ်ႇဝႃႈယၶႅင်ႇၵေႃႈလီ ၸုမ်းလႂ်ၵေႃႈယဝ်ႉ သင်ဝႃႈမႃးယိုဝ်းသႂ်ႇသိုၵ်းရတ်ႉသျႃးတၢႆၵေႃႉၼႆ ရတ်ႉသျႃးၶဝ်ၼႆႉ တေတွပ်ႇတဵမ်တီႈဢႃႈ။ ဢၼ်ၼၼ်ႉ ၸၢဝ်းၶိူဝ်းမီးတႄႉ သုမ်းၵပ်းသုမ်းဢဝ်ၵမ်းၼၼ်ႉ။ ၸႄႈမိူင်းၵဝ် ၸႄႈမိူင်းမႂ်း၊ ၼႃႈတီႈၵဝ် ၼႃႈတီႈမႂ်း၊ ၼႃႈလိၼ်ၵဝ် ၼႃႈလိၼ်မႂ်း ၼႃႇ။ ၸၢဝ်းၶိူဝ်းၵေႃႈ တိုၵ်ႉ ပိူၼ်ႈဝႃႈ ထႆးၶဝ်ဝႃႈ သၢင်ႈရၢတ်ႉသၢင်ႈၶျၢတ်ႈယူႇၼေႃႈ၊ တိုၵ်ႉဝႃႈ သၢင်ႈၸိူဝ်ႉၽႂ် ၸိူင်ႉဝႃႈ ၵူႈၸၢဝ်းၶိူဝ်း တီႈႁဝ်းၵုမ်းၵမ်လႆႈၼႆႉ တေလႆႈႁဵတ်းသိုၵ်းႁဝ်းဢိူဝ်ႈ၊ ၵူႈၸၢဝ်းၶိူဝ်း တီႈႁဝ်းၵုမ်းၵမ်လႆႈ တေလႆႈႁဵတ်းၵၢၼ်မိူင်းၸွမ်းပိူင်ႁဝ်းဢိူဝ်ႈ။ မၼ်းမီးဝႆႉၸိူင်ႉၼၼ်ယူႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ဢၼ်ၸၢဝ်းၶိူဝ်းၶဝ်ၶႂ်ႈလႆႈၼၼ်ႉ ၸိူင်ႉႁိုဝ်မႃးၵေႃႈ တႃႇတေဢွင်ႇပေႉသိုၵ်းမၢၼ်ႈၼႆႉ ယၢပ်ႇဝႆႉ ၼႃႇ၊ ဢမ်ႇပဵၼ်လႆႈတႄႉ ဢမ်ႇၸႂ်ႈၵေႃႈ။ ၵူၺ်းၵႃႈ ပေႃးၸၢဝ်းၶိူဝ်းၶဝ် ႁူႉႁၼ်ဝႃႈ ငဝ်းလၢႆးၵၢၼ်မိူင်းၼႆႉ မိူင်းၶႄႇမိပ်ႇမႃး ရတ်ႉသျႃးမိပ်ႇဝႆႉၼႆႉ သိုၵ်းမၢၼ်ႈၼႆႉ တိုၵ်ႉၵႂႃႇလႆႈလီယူႇၼႆႉ ႁဝ်းတေမႃးၸႅၵ်ႇၵၼ် တႅၵ်ႇၵၼ် ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ မၼ်းဢမ်ႇမီးဝၼ်းတႃႇတေပေႉသိုၵ်းမၢၼ်ႈ။ ပဵၼ်ႁိုဝ်မႃးၵေႃႈယဝ်ႉ ယဝ်ႉ တိုၼ်းလူဝ်ႇလႆႈမီးလွင်ႈယဵၼ်ႇၵၼ်ႈ။ ၼႂ်းမိူင်းၶၢင်ၵေႃႈ လူဝ်ႇမီးသိုၵ်းပလွင်တဢၢင်းလႄႈ သိုၵ်းတႆး ႁႂ်ႈၶဝ်ႈထိုင်လႆႈ ပဝ်ႉမၢႆၼၼ်ႉ ၸင်ႇၵႂႃႇတိုၵ်းၵၼ်ၶိုၼ်း တႃႇတေတိုၵ်းသိုၵ်းမၢၼ်ႈ။ ၼႂ်းမိူင်းတႆး ၵူႈတီႈတီႈၵေႃႈ ႁႂ်ႈသိုၵ်းၶၢင်ၶဝ်ႈမႃးလႆႈ ၼႃႇ၊ ဢမ်ႇၸႂ်ႈဝႃႈ တႃႇတေမႃးတိုၵ်းသိုၵ်းတႆး၊ ၵူၺ်းၵႃႈ ႁႂ်ႈမႃးၸွႆႈၵၼ် လိုပ်ႈသိုၵ်းမၢၼ်ႈဢွၵ်ႇမိူင်းတႆး။ ၼႂ်းမိူင်းရၶႅင်ႇၵေႃႈ တူၼ်ႈၼၼ်ႉၼၼ်ႉ၊ မိူဝ်ႈလဵဝ်ၼႆႉ ရၶႅင်ႇၵေႃႈ ဢမ်ႇၶႂ်ႈပၼ်ၽႂ်ၶဝ်ႈၼႂ်းမိူင်းမၼ်း၊ ၶၢင်ၵေႃႈ ဢမ်ႇၶႂ်ႈပၼ်ၽႂ်ၶဝ်ႈၼႂ်းမိူင်းမၼ်း။ ၵမ်းၼႆႉ တဢၢင်းၵေႃႈ ဢမ်ႇၶႂ်ႈပၼ်ၽႂ်ၶဝ်ႈၼႂ်းပိုၼ်ႉတီႈမၼ်း၊ ၵူဝ်းၵၢင်ႉၵေႃႈ ဢမ်ႇၶႂ်ႈပၼ်ၽႂ်ၶဝ်ႈၼႂ်းပိုၼ်ႉတီႈမၼ်း။ ၵမ်းၼႆႉ တႆးၵေႃႈ ဢမ်ႇၶႂ်ႈတၢင်ႇၸုမ်းတၢင်ႇၶိူဝ်း ၶဝ်ႈမႃးၼႂ်းပိုၼ်ႉတီႈႁဝ်းၼႆႉ။ ဢၼ်ၼႆႉ မၼ်းၶႅၼ်ႇၵၼ် မွၵ်ႈၵႃႈၼႆႉၵူၺ်းၼႆႉ တႃႇတေပေႉသိုၵ်းမၢၼ်ႈၼႆႉ ဢမ်ႇပဵၼ်လႆႈ၊ တႃႇတေပေႉသိုၵ်းမၢၼ်ႈၼႆႉ ဢမ်ႇပဵၼ်လႆႈ။ ယွၼ်ႉပိူဝ်ႈသင်ၼႆ မၢၼ်ႈၼႆႉ ပဵၵ်ႉသမ်ႉဝႃႈ မိူင်းယူးရူပ်ႉၶဝ် ပိၵ်ႉပၢႆးမၢၵ်ႈမီးမၼ်းသေတႃႉ ႁဝ်းယႃႇပေလိုမ်းဝူၼ်ႉဝႃႈ ၵူၼ်းႁဵတ်းၵၢၼ်ပၢႆးမၢၵ်ႈမီး ဢၼ်ဢမ်ႇၸႂ်ႈလူင်ပွင်ၸိုင်ႈ ဢၼ်ပဵၼ်ၵူၼ်းမိူင်း ထႆးၶဝ်တေႁွင်ႉဝႃႈ ဢေႇၵၶျူၼ်းၼႆႉ ၽၢႆႇၵူၼ်းမိူင်းၼၼ်ႉ တိုၼ်းတေၵႃႉၶၢႆတေႃႇၵၼ်ယူႇယဝ်ႉ။ ဢၼ်ၼႆႉႁွင်ႉဝႃႈ ၵၢၼ်ၵႃႉတႂ်ႈလိၼ် ၼႃႇ ဢမ်ႇထုၵ်ႇတွင်ႈၸွမ်းပၵ်းပိူင်မၢႆမီႈ ၵူၺ်းၵႃႈ လၵ်ႉၵႃႉလၵ်ႉၶၢႆၵၼ်ယူႇ မၼ်းတိုၼ်းမီးဝႆႉ။ ၵမ်းၼႆႉ ႁဝ်းၶႃႈမႃးတူၺ်းလႄႈ လၢႆလၢႆမိူင်း မိူၼ်ၸိူင်ႉၼင်ႇထႆးၼႆႉ ထႆးၵေႃႈ ဢမ်ႇလႆႈပိုၼ်ၽၢဝ်ႇဝႃႈ ပိၵ်ႉပၢႆးမၢၵ်ႈမီးသိုၵ်းမၢၼ်ႈၶႃႈ တေႃႇထိုင်ဝၼ်းမိူဝ်ႈၼႆႉ။ သိုၵ်းထႆးလႄႈသိုၵ်းမၢၼ်ႈၵေႃႈ ယင်းတိုၵ်ႉၵႃႉၶၢႆတေႃႇၵၼ်။ ထႆးၶဝ်သမ်ႉ ဝူၼ်ႉႁၼ်ၸိူင်ႉႁိုဝ်လႃႇၼႆ ဝူၼ်ႉႁၼ်ဝႃႈ ပေႃးပဵၼ်ပၢင်တိုၵ်းၼႆ သိုၵ်းၸၢဝ်းၶိူဝ်းၸိူဝ်းၼႆႉ ၶဝ်ဢမ်ႇပေႉ ၶဝ်တေပၢႆႈမႃးမိူင်းႁဝ်းဢႃႈ ၼႃႇ။ ထႆးၶဝ်မႆႈၸႂ်တူဝ်ၼႆႉ ပေႃးမၼ်းပဵၼ်လႆႈ ပေႃးမၼ်းႁၢမ်ႈလႆႈ ထႆးၶဝ်ၶႂ်ႈႁၢမ်ႈ ယႃႇပေမၼ်းမီးပၢင်တိုၵ်း။ ၵူၺ်းၵႃႈ ပေႃးထႆးၶဝ်ဢမ်ႇႁၢမ်ႈလႆႈၼႆ ထႆးၶဝ်ၵေႃႈ မွၵ်ႈဢဝ်ႁႅင်းသိုၵ်း ႁႄႉၵၼ်ဝႆႉ ပွႆႇသူတိုၵ်းၵၼ်။ ပေႃးၵူၼ်းမိူင်းသူၶဝ်ႈမႃး မိူဝ်ႈမၼ်းတိုၵ်ႉလိူတ်ႇတိုၵ်ႉမႆႈ မိူဝ်ႈတိုၵ်ႉတိုၵ်းယိုဝ်းၵၼ်ၼၼ်ႉၼႆႉ ၶဝ်ႈမႃးဝႆႉ လဵင်ႉၶဝ်ႈလဵင်ႉၼမ်ႉဝႆႉၵွၼ်ႇ ပၼ်ယႃႈယႃဝႆႉၵွၼ်ႇ။ ၵမ်းၼႆႉ ပေႃးဝႃႈမၼ်း ပၢင်တိုၵ်းၼႆႉ ယဵၼ်လူင်းၵႂႃႇၼႆ သိုၵ်းမၢၼ်ႈၵုမ်းၵမ်လႆႈပိုၼ်ႉတီႈၼႆႉ ၼၼ်ႉၵေႃႈ ၸၢဝ်းၶိူဝ်းၵုမ်းၵမ်လႆႈပိုၼ်ႉတီႈၼႆႉ မိူင်းထႆးၵေႃႈ တေဢီးဢဝ်ၸၢဝ်းၶိူဝ်းၸိူဝ်းၼႆႉ ၶိုၼ်းဢွၵ်ႇၶိုၼ်းၵူၺ်း။ မိူၼ်ၼၼ်ၵူၺ်း ၵူႈၽၢႆႇၶႃႈ။ ယွၼ်ႉပိူဝ်ႈၸိူင်ႉၼႆ ၵမ်းၼႆႉ တႃႇတေဝႃႈ ပၼ်ႁႅင်းသိုၵ်းမၢၼ်ႈၵေႃႈ ၶဝ်ဢမ်ႇပၼ်၊ ပၼ်ႁႅင်းၸၢဝ်းၶိူဝ်းၵေႃႈ ၶဝ်ဢမ်ႇပၼ်၊ ၶဝ်ႁဵတ်းၵူၼ်းတူၺ်းပွႆးဝႆႉၶႃႈ။ ၵူၺ်းၵႃႈ ၽၢႆႇလႂ်ၵေႃႈ ၶဝ်တိုၼ်းလႆႈၽွၼ်းလီဢႃႈ ၼႃႇ။ မၢၼ်ႈလူဝ်ႇၶိူင်ႈၵွင်ႈၵၢင်ႇ ဢၼ်လၵ်ႉသိုဝ်ႉလၵ်ႉၶၢႆတေႃႇၵၼ် တႂ်ႈလိၼ်ၼၼ်ႉ မၼ်းတိုၼ်းမီးဝႆႉ။ ၸၢဝ်းၶိူဝ်းလူဝ်ႇလႆႈၼႆ ၸၢဝ်းၶိူဝ်းၵေႃႈ ပေႃးမီးငိုၼ်းပၼ် ပိူၼ်ႈၵေႃႈတိုၼ်းလၵ်ႉၶၢႆပၼ်ၵၼ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ႁဝ်းၶႃႈႁၼ်ဝႃႈ ၸၢဝ်းၶိူဝ်းႁဝ်းၶဝ်တႄႉ တိုဝ်ႉတၢင်းတႃႇတေပေႉမိူင်း တႃႇတေပေႉသိုၵ်းမၢၼ်ႈၼၼ်ႉ မၼ်းပၼ်မႃးယူႇသေတႃႉ ၵူၺ်းၵႃႈ ၸၢဝ်းၶိူဝ်းဢမ်ႇလိူၵ်ႈပႆသဵၼ်ႈတၢင်းတႃႇတေဢွင်ႇပေႉ။ ၸၢဝ်းၶိူဝ်းလိူၵ်ႈပႆသဵၼ်ႈတၢင်းတႃႇတီႈၵဝ်တီႈမႂ်းႁေ တီႈပႆႇလႆႈယၢမ်ႈမီးမိူင်းၵေႃႈ ၶႂ်ႈမီးမိူင်းမီးၸိုဝ်ႈမၼ်းၼႆ ၶႂ်ႈလႆႈပဢူဝ်းပိၼ်ႇၼႄဝႃႈ ပလွင်ပိၼ်ႇၼႄဝႃႈ ၵူဝ်းၵၢင်ႉပိၼ်ႇၼႄဝႃႈ ဝႃႉပိၼ်ႇၼႄဝႃႈ ၼႃႇ။ ၵမ်းၼႆႉ တႆးၵေႃႈလူဝ်ႇလႆႈႁင်းတႆးဝႃႈၼႆ တၢင်းဝူၼ်ႉဢၼ်ၵႅပ်ႈၵႅပ်ႈၸိူဝ်းၼႆႉၼႆႉ မၼ်းတုမ်ႉတိူဝ်ႉတေႃႇၵူၼ်းမိူင်းႁဝ်းၵူၺ်း။ ၵူၼ်းမိူင်းပၼ်ႁႅင်း မိူၼ်ၸိူင်ႉၼင်ႇၽၢႆႇတႆးၼႆႉၵေႃႈ ၵူၼ်းတႆးၵေႃႈပၼ်ႁႅင်းတပ်ႉသိုၵ်းတႆးဢႃႈ ၼႃႇ။ ၵမ်းၼႆႉ ၽၢႆႇတဢၢင်းၼႆႉ ၵူၼ်းတဢၢင်းၵေႃႈပၼ်ႁႅင်းတပ်ႉသိုၵ်းတဢၢင်းဢႃႈ။ ၽၢႆႇၵူဝ်းၵၢင်ႉ ၵူၼ်းၸၢဝ်း ၵူၼ်းမိူင်းၸၢဝ်းၶိူဝ်းပႃႈ ၸၢဝ်းၶိူဝ်းၵူဝ်းၵၢင်ႉၵေႃႈ ပၼ်ႁႅင်းသိုၵ်းၵူဝ်းၵၢင်ႉဢႃႈ။ ၶၢင်ၵေႃႈ တေႃႇၼင်ႇၼၼ် ၶဝ်ၵေႃႈပၼ်ႁႅင်းသိုၵ်းၶၢင်ဢႃႈ။ ၵမ်းၼႆႉ ပေႃးဝႃႈ ၼႂ်းသိုၵ်းႁဝ်းသွင်ၽၢႆႇ ၶိုၼ်းလႆႈမႃးယိုဝ်းၵၼ်ဝႃႈၼႆၸိုင် ၵူၼ်းမိူင်းႁဝ်းသွင်ၽၢႆႇၵေႃႈ လႆႈၶိုၼ်းတႅၵ်ႇၵၼ်ၶိုၼ်းၼေႃႈ။ ဢၼ်ၼႆႉ ႁဝ်းဢမ်ႇၸၢင်ႈပဵၼ်ဢဵၼ်ႁႅင်း ၼႃႇ၊ မၼ်းဢမ်ႇၸၢင်ႈပဵၼ်ဢဵၼ်ႁႅင်း ယွၼ်ႉဝႃႈ တီႈပွင်ၵၢၼ်သိုၵ်းႁဝ်းၼၼ်ႉ တႃႇတေပေႉသိုၵ်းမၢၼ်ႈၼၼ်ႉၼႆႉ ၼႂ်းၸၢဝ်းၶိူဝ်းတင်းသဵင်ႈၼႆႉ ဢဝ်ၵေႃႉလႂ် ဢဝ်ၶိူဝ်းလႂ် ၶိုၼ်ႈမႃးပဵၼ်ၸဝ်ႈပွင်သိုၵ်း မႅင်ႇၸၼ်ႉၵၼ် မႅင်ႇၸၼ်ႉၵၼ် ပဵၼ်ၸၼ်ႉ ပဵၼ်ၸၼ်ႉ။ ၵေႃႉၼႆႉမီးပုၼ်ႈၽွၼ်း ႁပ်ႉမိုဝ်းၼႃႈသိုၵ်း၊ ၵေႃႉၼႆႉမီးပုၼ်ႈၽွၼ်း ၵပ်းသိုပ်ႇၼွၵ်ႈမိူင်း၊ ၵေႃႉၼႆႉမီးပုၼ်ႈၽွၼ်း ၵပ်းသိုပ်ႇၼႂ်းဝူင်ႈၵၢင်ၸၢဝ်းၶိူဝ်း၊ ၵေႃႉၼႆႉမီးပုၼ်ႈၽွၼ်း ၸီႉသင်ႇၸွမ်ပွင်သိုၵ်းတင်းသဵင်ႈၼႆႉ မၼ်းလူဝ်ႇမီးၸိူင်ႉၼၼ်ၵွၼ်ႇ။ လူၺ်ႈဢမ်ႇလႆႈဝႃႈ ၸုမ်းၵဝ်ၸုမ်းမႂ်း ၼႃႇ။ ႁဝ်းၶႃႈၶႂ်ႈယုၵ်ႉၼႄ ယၢၵ်ႈမၼ်းၵေႃႈ မိူၼ်ၸိူင်ႉၼင်ႇ ၼႃႇတူဝ်ႇၶဝ် 32 မိူင်းၼၼ်ႉ ဢမေႇရိၵၢၼ်ႇၼႆႉ ပဵၼ်မိူင်းၵေႃႉဝၢင်းၽႅၼ်မူတ်း တေဢဝ်မိူင်းလႂ်ၶဝ်ႈတိုၵ်း ၶိူင်ႈလၢၵ်ႈၼၢၵ်ႈၼႆႉ တေၵႂႃႇဝႆႉၼႂ်းမိူင်းလႂ်ၼႆႉ ဢမေႇရိၵၢၼ်ႇၼႆႉ ပဵၼ်ၵူၼ်းဝၢင်းၽႅၼ်မူတ်းၶႃႈ။ ထၢမ်ဝႃႈ ၶဝ်ပဵၼ်ၵူၼ်းၶိူဝ်းလဵဝ် ၵူၼ်းမိူင်းလဵဝ်ၼႃႇ ဢမ်ႇၸႂ်ႈၼႃႇ။ သႁၽၢပ်ႈဢမေႇရိၵၢၼ်ႇၼႆႉ သႁၽၢပ်ႈယူးရူပ်ႉၼႃႇ။ ယူးရူပ်ႉၼႆႉၵေႃႈ တေမီးယူႇမွၵ်ႈသၢမ် တွၼ်ႈတႃႇယူးရူပ်ႉၼႆႉၵေႃႈ ၶႂ်ႈမီးယူႇမွၵ်ႈ 20 မိူင်းၶႃႈၼႃႇ။ ပေႃးၶဝ်တွမ်ႉၽိတ်းဝၢင်းၶွင်ႉၼိုင်ႈၼႃႇ။ ၵမ်းၼႆႉ တၢင်းဢမေႇရိၵၢၼ်ႇၶဝ်ၼေႃႈ 20 30 ဢၼ်ၼႃႇ လႆႈဝႃႈ 30 မိူင်းၶႃႈၼေႃႈ။ ယူးရူပ်ႉၶဝ်တင်းသဵင်ႈ တေမီးမွၵ်ႈ 30 ပၢႆၼေႃႈ။ ပႃးတင်းဢမေႇရိၵၢၼ်ႇၶဝ် ပႃးတင်းဢင်းၵိတ်ႉၶဝ်ၼေႃႈ။ ၶဝ်ၸိူဝ်းၼႆႉ ၵူၺ်းၵႃႈ ဢၼ်ပဵၼ်မၢႆၼိုင်ႈမၢႆသွင်ၶဝ် မႅင်ႇၸၼ်ႉၵၼ်မႃးၼႆႉ ဢမေႇရိၵၢၼ်ႇၼႆႉ ထုၵ်ႇလီလႆႈဢဝ်ယႃႇရမ ထုၵ်ႇလီလႆႈဢဝ်ၶိူင်ႈလၢၵ်ႈၼၢၵ်ႈဢၼ်ၼႆႉ မိူဝ်းတင်ႈဝႆႉၼႂ်းမိူင်းယႃႇရမၼ်းၼႃႇ ၵျႃႇမၼီႇ။ ၵမ်းၼႆႉ ၶိူင်ႈႁႄႉၵင်ႈတၢင်းၵၢင်ႁၢဝ်ၼႆႉ ဢဝ်ဝႆႉၼႂ်းၾရင်ႇသဵတ်ႈဢႃႈ။ ၼိဝ်းၶလီးယႃးၼႆႉ ဝႆႉတီႈလႂ်ၼႆ ဢမေႇရိၵၢၼ်ႇၼႆႉ ပဵၼ်ၵူၼ်းၵေႃႉၸတ်းသၼ်ႇဝၢင်းၽႅၼ်မူတ်းဢႃႈ။ ၵမ်းၼႆႉ မၼ်းၸိူင်ႉသိုၵ်းၸၢဝ်းၶိူဝ်းၶဝ် ၶိူဝ်းလႂ်သမ်ႉဝႃႈ မၼ်းတိုၼ်းၵိၼ်ၼမ်ႉမျၢတ်ႈၼမ်ႉတွၼ်းၽွၼ်းလီမၼ်း။ ပီႈၼွင်ႉၶဝ်ဝႃႈ တႆးၵူၺ်း တေဢိုပ်းၶဝ်ႈၼႆ မၼ်းပႃးၵၼ်ဢိုပ်းမူတ်းဢႃႈၼႃႇ မၼ်းပႃးၵၼ်ဢိုပ်းမူတ်းဢႃႈ ယွၼ်ႉပိူဝ်ႈသင်ၼႆ ပေႃးၶဝ်ဢမ်ႇပေႉၵၼ် ၸၢမ်းသေဝႃႈတူၺ်း ၸၢမ်းသေဝႃႈၵႂႃႇတိုၵ်း ႁဵတ်းၸိူင်ႉပလွင်ၶဝ် တၢင်းၶဝ်တိုၵ်းလႆႈၶႃႈလႄႈ ဝႃႈဢမ်ႇဢိုပ်းၶဝ်ႈၼႆ ၶႃႈဢမ်ႇယုမ်ႇၼႃႇ။ ႁဵတ်းႁိုဝ်ၶႃႈဝႃႈၼၼ်လႃႇၼႆ ၶႃႈထၢင်ႇလဵၵ်ႉဝႃႈဢမ်ႇၸႂ်ႈ ယွၼ်ႉပိူဝ်ႈၶဵၼ်ၼႆႉ တေပိၵ်ႉမၢၼ်ႈ တေပိၵ်ႉထႅင်ႈတၢင်းၼႆ ၵမ်းၼႆႉ ၼႂ်းပိုၼ်ႉတီႈၸၢဝ်းၶိူဝ်း ၼႂ်းပိုၼ်ႉတီႈၸၢဝ်းၶိူဝ်းမၢၼ်ႈၼေႃႈ ၶိူဝ်းၼႆႉ သူယႃႇမႃးၵဝ်း ပေႃးသူမႃးၵဝ်း သူယူႇၵႂႃႇလႃႈ။ ပေႃးဝႃႈမၢၼ်ႈဢုပ်ႇလႆႈၸၢဝ်းၶိူဝ်းတၢင်ႇၶိူဝ်းၼႆ ပိုၼ်ႉတီႈမၢၵ်ႇၶဝ်ႈတဝ်ႈၼမ်ႉၼႆႉ သိုၵ်းမၢၼ်ႈၼႆႉ ၸၢဝ်းၶိူဝ်းႁူမ်ႈမိုဝ်းၵၼ်ၼႆႉ ယႃႇပွႆႇၶဝ်ႈဢႃႈ ၸူးဝႃႈ ဝႃႈဢမ်ႇဢိုပ်းၶဝ်ႈ တေၵႂႃႇလႆႈၶႃႈ ၼႃႇ။ ပေႃးၶၢဝ်းယၢမ်းႁူဝ်ပီႁူဝ်လိူၼ်မၼ်းဝႃႈၼႃႇ ပေႃးတိုၵ်းၵၼ်မွၵ်ႈဝၼ်းသွင်ဝၼ်းၵေႃႈ တေဢမ်ႇဢိုပ်းၵၼ်ၼႃႇ။ ပေႃးၶၢဝ်းယၢမ်းယၢဝ်း မၼ်းၸင်ႇဢိုပ်းၶဝ်ႈ ၼႆ ၸၢဝ်းၶိူဝ်းၶဝ် ပေႃးဢမ်ႇထွမ်ႇၶႄႇ တႄႇဝႃႈ ပေႃးႁဝ်းၽွမ်ႉၵၼ်ၼႆ မၼ်းဢိုပ်းၼႃႇ ယွၼ်ႉပိူဝ်ႈႁႃႉ ၸၢဝ်းၶိူဝ်းၼႆႉ မၼ်းၵုမ်းၵမ်ဝႆႉ တိူၵ်ႈၶႆႈလွၵ်းၼႃးၼႆႉ ပဵၼ်သုၼ်ႇယႂ်ႇဢႃႈၼႃႇ။ ဝႃႉၵုမ်းၵမ်သဵၼ်ႈတၢင်းၵၢၼ်ၵႃႉၶၢႆ၊ တႆးၵုမ်းၵမ်ပိုၼ်ႉတီႈႁဵတ်းႁႆႈႁဵတ်းၼႃး။ ပေႃးဝႃႈတႆးၵုမ်းၵမ်လႆႈလီၼႆ ၸဝ်ႈႁႆႈၸဝ်ႈၼႃး ဢမ်ႇလႆႈပၢႆႈ ပေႃးၼႆၸိုင် ႁဵတ်းမၢၵ်ႇၶဝ်ႈတဝ်ႈၼမ်ႉ လေႃႇလဵင်ႉလႆႈၵူႈၸၢဝ်းၶိူဝ်းၼႂ်းမိူင်း ဢၼ်တေလုၵ်ႉၽိုၼ်ႉတေႃႇသိုၵ်းမၢၼ်ႈၼၼ်ႉၼႃႇ။ ၼႂ်းပိုၼ်ႉတီႈတႆးၼႆႉ သုၼ်ႇယႂ်ႇၼႆႉ တႆးၵုမ်းၵမ်လႆႈၼႆႉ ပဵၼ်ပိုၼ်ႉတီႈႁဵတ်းႁႆႈႁဵတ်းၼႃးၵမ်ႈၼမ်ဢႃႈၼႃႇ။ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၶဝ် ပိုၼ်ႉတီႈလႆႈ ၶဝ်ၵုမ်းၵမ်လႆႈ ပိုၼ်ႉတီႈသဵၼ်ႈတၢင်းၵၢၼ်ၵႃႉၶၢႆ ဢမ်ႇဝႃႈတေပဵၼ်ၶၢင် ဢမ်ႇဝႃႈတေပဵၼ် TNLA ဢမ်ႇဝႃႈတေပဵၼ်ဝႃႉ ဢမ်ႇဝႃႈတေပဵၼ်မိူင်းလႃး ၶဝ်ၸိူဝ်းၼႆႉ ၶဝ်ၵုမ်းၵမ်လႆႈ ပိုၼ်ႉတီႈၵၢၼ်ၵႃႉၶၢႆၶႃႈၼႃႇ။ မိူၼ်ၸိူင်ႉတႆးႁဝ်းၼႆႉ ၵူႈၸုမ်းၸုမ်း တႆးႁဝ်းၸုမ်းလႂ် တေၵႃႉၶၢႆတေႃႇမိူင်းၶႄႇၼႆႉ တေလႆႈလတ်းၽၢၼ်ႇဝႃႉ တေလႆႈလတ်းၽၢၼ်ႇမိူင်းလႃး တေလႆႈလတ်းၽၢၼ်ႇၵူဝ်းၵၢင်ႉ တေလႆႈလတ်းၽၢၼ်ႇ TNLA ၸင်ႇတေၶဝ်ႈထိုင်မိူင်းၶႄႇၶႃႈၼႃႇ။ ယွၼ်ႉပိူဝ်ႈၼႆ ႁဝ်းၶႃႈၼၼ်ႉၼႃႇ ၵူႈၵေႃႉၵေႃႉ ၵူႈၶိူဝ်းၶိူဝ်းၼႆႉ မၼ်းဢမ်ႇၸႂ်ႈဝႃႈမီးၽွၼ်းလီ မၼ်းမီးၽွၼ်းလီၵူႈၶိူဝ်းၶိူဝ်းယူႇ။ ၵူၺ်းၵႃႈ တီႈမၼ်းဢမ်ႇပႆႇပဵၼ်ၽွၼ်းလီသုၼ်ႇႁူမ်ႈၼၼ်ႉ ယွၼ်ႉပိူဝ်ႈဢမ်ႇလႆႈႁူမ်ႈႁႅင်းၵၼ်ၼႃႇ။ ဢၼ်ၼႆႉ ႁဝ်းၶႃႈသုမ်းၶႃႈၼႃႇ။ ႁဝ်းၶႃႈသုမ်းၼႆၼႆႉၶႃႈ ဢမ်ႇလႆႈမၢႆထိုင်တႆးၵူၺ်း လႆႈသုမ်း ၵူႈၸၢဝ်းၶိူဝ်းသုမ်းၶႃႈၼႃႇ၊ ၵူႈၸၢဝ်းၶိူဝ်းသုမ်းၶႃႈ။ သင်ၸိူဝ်ႉဝႃႈ ႁဝ်းတိုၵ်းပေႉသိုၵ်းမၢၼ်ႈၼႆႉ ၼေႇပျီႇတေႃႇႁဝ်း ၶႂ်ႈၵႂႃႇတင်ႈႁိူၼ်းယူႇ ၽႂ်ဢမ်ႇဝႃႈသင်ႁဝ်းလူး။ ယၢၼ်ႇၵုင်ႇႁဝ်း ၶႂ်ႈၵႂႃႇႁဵတ်းႁိူၼ်းယူႇ ၽႂ်ၵေႃႈဢမ်ႇဝႃႈသင်တင်းႁဝ်းလူးၼႃႇ။ ယူႇတီႈဝႃႈ ႁဝ်းမီးငိုၼ်းၼႆ သိုဝ်ႉယူႇလႆႈႁႃႉ တီႈလိၼ်ၸိူဝ်းၼၼ်ႉၼႃႇ။ ၶႃႈယူႇယဝ်ႉမႃး တႆးၵေႃႈဢမ်ႇၶႂ်ႈၵႂႃႇယူႇဢႃႈ။ သင်ၸိူဝ်ႉဝႃႈ တီႈႁဝ်းလႆႈၵတ်းယဵၼ်ဢဝ်ၼႆ ၽႂ်ၵေႃႈၶႂ်ႈယူႇၼႂ်းၼႃႈတီႈႁဝ်းဢႃႈ။ ယွၼ်ႉပိူဝ်ႈႁဝ်း ယၢမ်ႈၵိူတ်ႇ ယၢမ်ႈယူႇ ယၢမ်ႈယႂ်ႇမႃးတီႈၼၼ်ႈၼႃႇ၊ ၽႂ်ၵေႃႈၶႂ်ႈယူႇၶိုၼ်းတီႈယူႇတီႈၵဝ်ႇဢေႃႈ။ မိူၼ်ၸိူင်ႉၼင်ႇဝႃႉၶဝ် ၶဝ်ယူႇပိုၼ်ႉတီႈၼၼ်ႉၼႆႉ ၶဝ်ႁႂ်ႈၶဝ်မႃးယူႇတၢင်းတီႈၶဝ်ၵေႃႈ ဢမ်ႇၶႂ်ႈယူႇလူး။ သင်ၸိူဝ်ႉဝႃႈ မၼ်းၵတ်းယဵၼ်လႆႈ ဢမ်ႇၸႂ်ႈၶႃႈၼႃႇ။ ႁဵတ်းသင်လႄႈ ၶဝ်လႆႈဢွၵ်ႇမႃးလႃႇ ၸိူဝ်းၼႆႉၼႆႉ ယွၼ်ႉပိူဝ်ႈငဝ်းလၢႆးၵၢၼ်မိူင်း မိပ်ႇမႃးလၢႆၽၢႆႇၵေႃႈ ၶဝ်ၵေႃႈလႆႈထူဝ်းယၢင်းသိုၵ်းၶဝ်မႃး ထႅင်ႈတၢင်းၼိုင်ႈ ဢဝ်ၵူၼ်းၶဝ်မႃးပၵ်းဢဝ်တီႈယူႇဝႆႉ ၶဝ်လႆႈဢွၵ်ႇမႃး မၢင်ၵေႃႉ ဢမ်ႇၸႂ်ႈဝႃႈၶႂ်ႈမႃးၶဝ်ၼႃႇ။ သင်ၸိူဝ်ႉဝႃႈ မၼ်းၵတ်းယဵၼ်တူဝ်ႈမိူင်းဢဝ်ဝႃႈၼႆၸိုင် ႁဝ်းဢမ်ႇၶႂ်ႈယူႇပၢင်သၢင်း ႁဝ်းယူႇတီႈယၢၼ်ႇၵုင်ႇ ၼေႇပျီႇတေႃႇလႄႈၼႃႇ။ ပေႃးဝႃႈ လႅင်ၽၢၼ်ႇ ပၢင်သၢင်းၼႆႉ ၵၢၼ်ၵႃႉၵၢၼ်ၶၢႆ ၶႅမ်ႉဝႃႈ ၵတ်းယဵၼ်ဢဝ်ၼႆ ၵေႃႈယူႇပၢင်သၢင်းဢႃႈ ၽႂ်ဝႃႈသင်ၼႃႇ။ မိူၼ်ၸိူင်ႉၼႆၼႃႇ တီႈတႆးႁဝ်း တႆးလိူၵ်ႈယူႇတီႈလႂ် လိူၵ်ႈယူႇတီႈၼၼ်ႈၼႃႇ။ ၵူၺ်းၵႃႈ ၵၢၼ်မိူင်း ၵူၼ်းႁဵတ်းၵၢၼ်မိူင်းႁဝ်း မီးပုၼ်ႈၽွၼ်းႁဵတ်းၵၢၼ်မိူင်း၊ ၵူၼ်းႁဵတ်းၵၢၼ်သိုၵ်းႁဝ်း မီးပုၼ်ႈၽွၼ်းႁဵတ်းၵၢၼ်သိုၵ်း ႁူမ်ႇလူမ်ႈၼႃႇ။ လူဝ်ႇၸႅၵ်ႇဢႃႇၼႃႇၵၼ်ၸိူင်ႉၼႆလႄႈ ဢမ်ႇၸႅၵ်ႇၽေၼႃႈလိၼ်ၼႃႈတီႈၵဝ်ၼႃႈတီႈမႂ်းၼႃႇ။ မိူၼ်ၸိူင်ႉၼင်ႇ ႁဝ်းၶႃႈယူႇတီႈမိူင်းထႆးၶဝ်ၼႆႉ ၶဝ်တေမီး မႄႈထပ်း ၽၢၵ်ႈထီႉသွင် မႄႈထပ်းၽၢၵ်ႈထီႉသၢမ်ၼႆႉ မႄႈထပ်းၼႆႉ မၢႆထိုင်ဝႃႈ ၽူႈပွင်ၵၢၼ်သိုၵ်းၼႂ်းပိုၼ်ႉတီႈ မႃး ႁဝ်းဝႃႈ ၽၢႆႇၽၢၵ်ႈဢီသၢၼ်ၼေႃႈ တၢင်းဢီသၢၼ်။ မႄႈထပ်းၽၢၵ်ႈထီႉသွင်ၼႆႉ ယူႇတၢင်းဢီသၢၼ်၊ မႄႈထပ်းၽၢၵ်ႈထီႉသၢမ် သမ်ႉယူႇတၢင်းၵဵင်းမႆႇၼႃႇ။ ၶဝ်မိူၼ်ၵၼ်ၼႃႇ ၼႂ်းၵဵင်းမႆႇၼၼ်ႉ မၼ်းယႂ်ႇလိူဝ်မူတ်းဢႃႈ။ ၵူၺ်းၵႃႈ ယႂ်ႇလိူဝ်မၼ်းၼၼ်ႉ တေမီးထႅင်ႈၼႃးယူၵ်ႉၼႃႇ တေမီးထႅင်ႈၼႃးယူၵ်ႉ။ ၵမ်းၼႆႉ မိူၼ်ၸိူင်ႉၸွမ်ပွင်သိုၵ်းၼႆႉ ယႂ်ႇလိူဝ်မူတ်းဢႃႈ။ ၼႂ်းမိူင်းထႆး ၸဵတ်းၸႄႈတွၼ်ႈ 77 ၸႄႈတွၼ်ႈၼႆႉ မၼ်းတေမီးၸွမ်ပွင်သိုၵ်းၼေႃႈ ၽူႈပၼ်းၶျႃးၵၢၼ်ထႁၢၼ်ပူၵ်ႇၼႆႉ ဢၼ်ၵုမ်းၵမ်ၼိူဝ်သိုၵ်းတင်းသဵင်ႈ ၼိူဝ်သိုၵ်းၼိူဝ်လိၼ်တင်းသဵင်ႈ ႁူမ်ႈပႃးတင်းသိုၵ်းႁိူဝ်းၼႃႇ။